မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉ 1 ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၸီႉသင်ႇႁႂ်ႈပိၵ်ႉဢိုတ်း ၽၵ်းတူဢၼ်ၶၢမ်ႈၸူး မိူင်းႁူမ်ႈတုမ်မျၢၼ်ႇမႃႇ 40 တီႈပၢႆ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းငဝ်းလၢႆး တၢင်းပႃႉတွၼ်ႈသႅၼ်ဝီ ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်း ၼႂ်းပိုၼ်ႉတီႈဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၼႆၶႃႈ။ ဝၢႆးသေမိူဝ်ႈပူၼ်ႉမႃးဢမ်ႇလၢႆဝၼ်းၼၼ်ႉၼႆ မီးၽူႈၸၢႆးၵေႃႉၼိုင်ႈ ဢႃႇယု 25 ပီ ထုၵ်ႇၺႃးၸဝ်ႈၼႃႈတီႈၶဝ် တီႉၺွပ်းၵုမ်းတူဝ် ၼႂ်းတူတ်ႈတၢမ်ႇတၢင်းၽိတ်း တီႈဝႃႈ တေႃႉငိုၼ်းၶၢမ်ႈလႅၼ်လိၼ် ယိုတ်းလႆႈငိုၼ်း 17 လၢၼ်ႉပၢႆၼႆၶႃႈ။ ၽိူဝ်ႇဝႃႈထၢမ်ၵႂႃႇထၢမ်မႃးသေ မၼ်းၸၢႆးၼႆႉၵေႃႈ ယွမ်းႁပ်ႉဝႃႈ လႆႈဢဝ်ငိုၼ်းတင်းၼမ်တင်းလၢႆၼႆႉ လုၵ်ႉမႃးတီႈၵူဝ်ႇတွင်ႇ ဢၼ်ၵဵပ်းၶုၼ်ၵႃႉတၢင်းၶၢႆ ဢၼ်မီးဝႆႉယူႇတီႈၸႄႈဝဵင်းၽယႃးတူင်းသု မိူင်းႁူမ်ႈတုမ်မျၢၼ်ႇမႃႇသေၵေႃႈ ၶဝ်ႈတီႈတၢင်းၾင်ႇမိူင်းထႆး လႆႈပၼ်ၵႃႈၶၢမ်ႈမၼ်း 500 ဝၢတ်ႇ ႁဵတ်းၼႆၶႃႈဢေႃႈ။ ဝၢႆးလင်ႁေ ပဵၼ်ၶၢဝ်ႇပဵၼ်ငၢဝ်းၵႂႃႇယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵူတ်ႇထတ်းတူၺ်း လႆႈႁူပ်ႉထူပ်းႁၼ်ဝႃႈ တီႈဝၢၼ်ႈၼၼ်ႉၶႃႈၼႃႇ ၸွမ်းႁိူၼ်းသဵင်ႈဝႃႈ ၸွမ်းသႅင်ႇလၢၼ်ႉၵူဝ်ႇတွင်ႇၵူၼ်းဝၢၼ်ႈၼၼ်ႉၼႆ မၼ်းၵေႃႈမီးၽၵ်းတူ ၶဝ်ႁွင်ႉဝႃႈ ၽၵ်းတူၶိုၵ်ႉတွၼ်းၶႃႈၼေႃႈ တီႈဢၼ်ၸၢင်ႈပိုတ်ႇၽၵ်းတူၵေႃႈ ၶၢမ်ႈၸူးလႆႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တေမီးယူႇ 42 လင် ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁေလႄႈ ၼႂ်းဝၼ်းထီႉ 31 မိူဝ်ႈဝႃးၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈဝၢၼ်ႈၽြႃးၸေႇတီႇသၢမ်ဢူင်း မူႇထီႉ 9 ဢိူင်ႇၼွင်လူး ၸႄႈဝဵင်းသင်ၶလပူရီး ၸႄႈတွၼ်ႈၵၢၼ်ႇၸၼပူရီးၶႃႈ။ ၾၢႆႇလွင်ႈမၼ်ႈၼိမ်သဝ်း ႁူမ်ႈပႃးတင်းၸဝ်ႈၼႃႈတီႈၶဝ် လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈလႆႈၵူတ်ႇထတ်းတူၺ်းႁိူၼ်းဝႃႈသင်ဝႃႈ ဢၼ်မီးၽၵ်းတူၶိုၵ်ႉတွၼ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈၵႂႃႇႁဵတ်းသၢင်ႈပိၵ်ႉၽၵ်းတူ ဢၼ်မီးဝႆႉယူႇတီႈသွႆးၵသဵတ်ႇ 1 ထိုင် 4 ၼေႃႈ တင်းသဵင်ႈတင်းမူတ်း 10 လင်ၶႃႈ တေပဵၼ်ႁိူၼ်းသွင်လင် ပေႃးယဝ်ႉၵေႃႈ ႁူင်းၵၢၼ်ႁူင်းငၢၼ်းၵူဝ်ႇတွင်ႇၼႆႉ ပႅတ်ႇလင် ၸိူင်ႉၼႆၶႃႈဢေႃႈ။ ဢၼ်တီႈၸဝ်ႈၼႃႈတီႈၶဝ်သင်ႇပိၵ်ႉဢိုတ်းၼႆႉတႄႉၵေႃႈ ပိူဝ်ႈတႃႇႁႄႉၵင်ႈလွင်ႈလၵ်ႉလွမ်ၶဝ်ႈဢွၵ်ႇ ပေႃးယဝ်ႉၵေႃႈ တေႃႉၶုၼ်ၵႃႉတၢင်းၶၢႆ ၵူႈသမ်ႇသႅၼ်းပိူင်ၸိူဝ်းၼႆႉ ၶဝ်ႈဢွၵ်ႇဢၼ်ဢမ်ႇၸွမ်းပၵ်းပိူင်မၢႆမီႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေလႆႈဝႃႈ ဢၼ်လႆႈႁဵတ်းသၢင်ႈၵႂႃႇၼၼ်ႉၵေႃႈ လႆႈႁပ်ႉလွင်ႈႁူမ်ႈမိုဝ်းတီႈၵူၼ်းဝၢၼ်ႈၼႂ်းပိုၼ်ႉတီႈလီယူႇၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈပိၵ်ႉဢိုတ်းၵႂႃႇၶႃႈၼေႃႈ မိူၼ်ၸိူင်ႉဝႃႈ ၶဝ်ဢဝ်လဵၵ်းဝႃႈႁၢင်ႈဝႃႈၸိူင်ႉၼႆ ၶဝ်ဝႃႈၶျိူမ်ႈႁႂ်ႈမၼ်းတိတ်းၸပ်းၵၼ် တေလႆႈဝႃႈပိၵ်ႉတၢႆၵႂႃႇႁဵတ်းၼႆၼႃႇ။ လိူဝ်ႁဵတ်းၼၼ်ၼႆၵေႃႈ ၶတ်းၵၢၵ်ႇသေႃးမၼ်းႁေ ဝႃႈသင်ဝႃႈၸိူင်ႉၼႆ မိူဝ်ႈႁဵတ်းသၢင်ႈယူႇၼၼ်ႉၵေႃႈ မီးၵူၼ်းဝၢၼ်ႈဝႃႈ မီးၸဝ်ႈႁိူၼ်းဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈမႃးလွမ်မႃးတူၺ်းၸွမ်းႁဵတ်းၼႆၶႃႈၼႃႇ။ ၵၢၵ်ႇသေႃးမၼ်းၼၼ်ႉၵေႃႈ ဢၼ်ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်ၵႂႃႇဝႆႉႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ တေလႆႈဝႃႈ တႅမ်ႈလိၵ်ႈတႅမ်ႈလၢႆး ဢၼ်ပႃးဝႆႉပႃးၸွမ်း ႁဵတ်းၸိူင်ႉၼႆၼႆၶႃႈ။ ဝၢႆးလင်သေ လႆႈပိၵ်ႉဢိုတ်းၵႂႃႇ ႁဵတ်းၸိူင်ႉၼႆယဝ်ႉၶႃႈၼႃႇ ၽူႈယႂ်ႇၵူၼ်းလူင် ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်ၾၢင်ႉတိူၼ်ၼၼ်ႉၶႃႈၼေႃႈ။ သင်ဝႃႈၽႂ်လႆႈၵႂႃႇပိုတ်ႇၽၵ်းတူႁႃႉ ဢမ်ႇၼၼ်ၵေႃႈ ၵႂႃႇယႃႉၽၵ်းတူႁႃႉ သင်ႁႃႉလႄႈ ၸိူင်ႉၼႆၵေႃႈ တေသွၼ်ႇဝႃႈ ႁဵတ်းဢမ်ႇၸွမ်းၼင်ႇဢၼ်ၸဝ်ႈၼႃႈတီႈၶဝ် ဢွၵ်ႇပိူင်ဝႆႉ ႁဵတ်းၸိူင်ႉၼႆ ႁဵဝ်ၵေႃႈ တေၸၢင်ႈၺႃးဢဝ်တၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ႁဵဝ်ၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶပ်းၶိုင်ပိၵ်ႉဢိုတ်းၵႂႃႇ တင်းသဵင်ႈတင်းမူတ်း တင်း 42 တီႈ ၽၢႆႇၼႂ်းဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ၼႆႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူၼ်ဢွၵ်ႇဝႆႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈပဵၼ်လွင်ႈယႂ်ႇၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈတေၶၢမ်ႈလႅၼ်လိၼ်ဝႃႈသင်ဝႃႈၸိူင်ႉၼႆ သင်ဝႃႈဢဝ်ငိုၼ်းၼမ်ၼမ်ၸပ်းတူဝ်ၵႂႃႇၼႆ ဢမ်ႇသင်ထုၵ်ႇၵေႃႈ တေၸၢင်ႈၺႃးထတ်းထၢမ် ႁဵတ်းၸိူင်ႉၼႆလႆႈ ႁဵတ်းၼႆၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈသႅၼ်ဝီဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၶႃႈၼေႃႈ တီႈဝဵင်းသႅၼ်ဝီၼႆႉၶႃႈ မီးပေႃႈလဵင်ႉၶႄႇၶဝ်ႈမႃးယူႇသဝ်းတင်းၼမ်တင်းလၢႆယဝ်ႉ ဝႃႈႁဵတ်းၼႆၶႃႈဢေႃႈ။ တီႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇၼႆႉၶႃႈ မီးဝႆႉၼိူဝ်သဵၼ်ႈတၢင်း ၶူင်းၵၢၼ်ၶွင်မိူင်းၶႄႇ ဢၼ်တေၵပ်းသိုပ်ႇပၼ်မိူင်းဢၼ်မီးၸဵင်ႇၸၢၼ်းဝၼ်းဢွၵ်ႇ ၵူၼ်းဢေးသျႃးၼၼ်ႉသေၵေႃႈ ပဵၼ်သဵၼ်ႈတၢင်းလမ်ႇလွင်ႈတႃႇၵၢၼ်ၵႃႉၶၢႆလႅၼ်လိၼ်မိူင်းၶႄႇၶဝ်။ ၽွင်းၽႅၼ်တိုၵ်း 1027 ၼၼ်ႉ တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉၵေႃႈ လႆႈတိုၵ်းသိမ်းဢဝ်ဝဵင်းသႅၼ်ဝီသေ ဝၢႆးၼၼ်ႉၼႆႉၵေႃႈ မီးပေႃႈလဵင်ႉလဝ်ႈပၢၼ်ႇၶႄႇၶဝ် မႃးယူႇသဝ်းတီႈၼႂ်းဝဵင်းၼၼ်ႉ တင်းၼမ်တင်းလၢႆ။ ၵူၼ်းမိူင်းသႅၼ်ဝီၵေႃႉၼိုင်ႈလၢတ်ႈၼႄဝႃႈ ယွၼ်ႉပိူဝ်ႈဝႃႈပၢင်တိုၵ်းသေ ၵူၼ်းမိူင်းပိုၼ်ႉတီႈၶဝ်လႆႈပၢႆႈ ၸိူဝ်းပဵၼ်ပေႃႈမႄႈ ၸိူဝ်းပဵၼ်ပေႃႈလဵင်ႉၶႄႇၶဝ်ၼႆႉသမ်ႉၼႆႉ ၶဝ်ႈမႃးၶၢတ်ႈယိမ်ႁိူၼ်းယေး ဢွင်ႈတီႈလၢၼ်ႉတၢင်းၶၢႆ သူၼ်ႁႆႈၼႃး ၵူၼ်းဝၢၼ်ႈၵူၼ်းမိူင်းၵူၼ်းပိုၼ်ႉတီႈၶဝ် ႁဵတ်းၸိူင်ႉၼႆၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ လုမ်းၶႃႈႁၢပ်ႇၵၢၼ်ၶုၼ် ဢၼ်သိုၵ်းၵူဝ်းၵၢင်ႉၶဝ် သိမ်းပႅတ်ႈၸိူဝ်းၼၼ်ႉၼႆႉ ယၢမ်းၽွင်းတေႃႈလဵဝ်ၼႆႉ ၶဝ်ပၼ်ပေႃႈလဵင်ႉၶႄႇၶဝ်ၶၢတ်ႈယူႇဝႆႉယဝ်ႉၶႃႈဢေႃႈ။ မိူၼ်ၸိူင်ႉၼင်ႇ လုမ်းဢုပ်ႉပိူင်ႇၽွင်းငမ်းၵူႈလွင်ႈလွင်ႈလႄႈ လုမ်းၶႄၾႆးၸိူဝ်းၼႆႉၼႆႉၵေႃႈ ၶႄႇၶဝ်သမ်ႉပေႃးယႃႉလႅဝ်သေၵေႃႈ ၵေႃႇသၢင်ႈၶိုၼ်း ႁိူၼ်းတိုၵ်းသုင်ယဝ်ႉလူးၵွၼ်ႇၼႆၶႃႈ။ လိူဝ်သေၼၼ်ႉယဝ်ႉၼႆ လိူဝ်သေၼၼ်ႉၼႆ ၶဝ်မႃးၶၢတ်ႈယိမ်ႁိူၼ်းယေး ၼႂ်းဝဵင်းတႃႇတေယူႇ ၶၢဝ်းယၢဝ်းထႅင်ႈ ႁိူၼ်းဢၼ်ၵူၼ်းပိုၼ်ႉတီႈၶဝ်ပၢႆႈသေၵေႃႈ ဢမ်ႇပႆႇပွၵ်ႈမႃး ၸိူဝ်းၼၼ်ႉၼႆၵေႃႈ ၶဝ်ယင်းၶဝ်ႈယူႇလူးၵွၼ်ႇ ႁဵတ်းၼႆဢေႃႈ။ ႁိူၼ်းယေးဢၼ်မီးၼႂ်းဝဵင်းၼၼ်ႉၶႃႈ ၶဝ်ပၼ်ၵႃႈၶၢတ်ႈ ၼိုင်ႈလိူၼ်ၼႆႉ 500,000 ထိုင် 50,000။ ႁိူၼ်းဢၼ်ၶဝ်ၶၢတ်ႈယိမ်ၼၼ်ႉၵေႃႈၼႆ မႄးယႃႉမူတ်းမူတ်း ႁဵဝ်ၵေႃႈ ၶိုၼ်းတႄႇႁဵတ်းႁိူၼ်းမႂ်ႇ ၶိုင်ၶမ်ႉဝႆႉသေ ဢွင်ႈတီႈဢၼ်ၶဝ်ယိမ်လႆႈ တီႈၵူၼ်းၶွၼ်ႈၵႂႃႇမႃးၼမ် ၼႂ်းဝဵင်းၼၼ်ႉၼႆ ၶဝ်တေပိုတ်ႇလၢၼ်ႉပိုတ်ႇၵုၼ်ႇၵႃႉတၢင်းၶၢႆ လၢၼ်ႉယႃႈယႃ လၢၼ်ႉၶၢႆၽၵ်းၵႂႃႇသင်ဝႃႇ ၸိူဝ်းၼႆႉၼႆၶႃႈ။ ဢွင်ႈတီႈလိၼ်ၽုၵ်ႇသွမ်ႈ မိူၼ်ၸိူင်ႉၼင်ႇ သူၼ်ႁႆႈၼႃးၸိူဝ်းၼႆႉၵေႃႈ ၶႄႇၶဝ်ၼႆႉ တေၽုၵ်ႇဢွႆႈလႄႈ ၵူၺ်ႈၼႆသေၵေႃႈ ႁႃၶၢတ်ႈလိၼ်ယူႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်ႁႃၶၢတ်ႈတီႈလိၼ်တီႈသူၼ်ၼႆႉၼႆ ၽႅဝ်ထိုင်လႅၼ်ၸပ်းဝဵင်းလႃႈသဵဝ်ႈယဝ်ႉလူးၵွၼ်ႇ။ ၵမ်ႈၽွင်ႈၼႆႉ ၶၢတ်ႈယိမ်ဢဝ် ၵမ်ႈၽွင်ႈတႄႉၵေႃႈ သိုဝ်ႉပဵၼ်ၸဝ်ႈၶွင်တႄႉယဝ်ႉ။ ပၢႆပႃးဢၼ်ၸဝ်ႈမၼ်းဢမ်ႇယူႇၼၼ်ႉထႅင်ႈလူးၵွၼ်ႇ ဢမ်ႇမီးၽႂ်လႆႈႁတ်းလၢတ်ႈၶိုၼ်းၶႃႈ ဝႃႈႁဵတ်းၼႆ။ ၸိူဝ်းၶဝ်ၼႆႉၶႃႈ လတ်းမႃးတၢင်းလႅၼ်လိၼ်သေၵေႃႈ သိုပ်ႇလတ်းၶဝ်ႈမႃးၸွမ်း ဝဵင်းမူႇၸေႊ ၼမ်ႉၽႃႈ ၶျိၼ်းသူၺ်ႇႁေႃႇ မိူင်းၵူဝ်း ၵျူႇၶူၵ်ႉ ပၢင်ႇသၢႆး ၸိူဝ်းၼၼ်ႉသေၵေႃႈ လႆႈႁၼ်ၶဝ်ႁေႃႈၵႃးၵႂႃႇမႃးတီႈၼႂ်းဝဵင်းၵေႃႈ ပဵၼ်ဝႂ်လၢႆႇသိၼ်ႇမိူင်းၶႄႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈထႅင်ႈဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၶႃႈ ၶဝ်မေႃတိုၵ်းသိုၵ်းၵူၺ်း ပေႃးပဵၼ်ပၢႆးမၢၵ်ႈမီးတႄႉၵေႃႈ ၶဝ်တေႁွင်ႉၵူၼ်းဢၼ်မေႃမၼ်းၼၼ်ႉ ၶဝ်ႈမႃးႁဵတ်းဢဝ်။ တေႃႈလဵဝ်ၼႆႉၼႆ ၵၢတ်ႇလူင်သႅၼ်ဝီၼႆႉၵေႃႈ ထုၵ်ႇယႃႉလႅဝ်ယဝ်ႉ ငိၼ်းဝႃႈတေသၢင်ႈတိုၵ်းလူင်ႁူၵ်းၸၼ်ႉၼႆၶႃႈဢေႃႈ။ ၼၼ်ႉၵေႃႈပဵၼ်ၸုမ်းၶႄႇလဝ်ႈပၢၼ်ႇၶဝ်ၵေႃႉၶိုင်ၵူၺ်း။ ၼႃႈတၢင်းႁွင်ႇဝဵင်းသႅၼ်ဝီ ၵႆယၢၼ်မွၵ်ႈ 70 လၵ်းၼႆႉၼႆ တေမီးဝဵင်းမူႇၸေႊ ပဵၼ်ၵဵတ်ႉလၢၼ်ႇၵၢၼ်ၵႃႉၶၢႆမိူင်းၶႄႇ မိူင်းႁူမ်ႈတုမ်သေၵေႃႈ မိူၼ်ၸိူင်ႉၼင်ႇ ၼႃႈတၢင်းဢွၵ်ႇဝဵင်းသႅၼ်ဝီ ၵႆယၢၼ်မွၵ်ႈ 70 လၵ်းပၢႆၼၼ်ႉၵေႃႈ တေမီးၵဵတ်ႉလၢၼ်ႇၵၢၼ်ၵႃႉၶၢႆဝဵင်းၼမ်ႉၽႃႈ ၶျိၼ်းသူၺ်ႇႁေႃႇ ဝႃႈၸိူင်ႉၼႆ။ ဝဵင်းသႅၼ်ဝီၼႆႉ မီးပွၵ်ႉသီႇပွၵ်ႉ မီးဢိူင်ႇ 36 ဢိူင်ႇ ႁူဝ်ၼပ်ႉၵူၼ်းယူႇသဝ်းမီး 60,000 ၵေႃႉပၢႆ။ ၸွမ်းၼင်ႇသဵၼ်ႈသၢႆမၢႆ ၾၢႆႇႁွင်ႈၵၢၼ်ဢုပ်ႉပိူင်ႇၽွင်းငမ်းၵူႈလွင်ႈလွင်ႈ ၶွင်ႇသီႇသိုၵ်းမၢၼ်ႈၶဝ် လႆႈၵဵပ်းမႃးတေႃႇထိုင်လိူၼ်ထူၼ်ႈ 3 ပီ 2023 ၼႂ်းၵႃႈႁူဝ်ၼပ်ႉၵူၼ်း 60,000 ၵေႃႉၼႆႉ တႃႇ 30,000 ၵေႃႉၼႆႉ တေပဵၼ်ၸၢဝ်းၶိူဝ်းတႆးသေ ဢူၺ်းယဝ်ႉၵေႃႈ လႆႈႁၼ်သိုၵ်းမၢၼ်ႈၶဝ် မၵ်းမၼ်ႈပၼ်ၸၢဝ်းၶိူဝ်းၶႄႇမွၵ်ႈ 10,000 ပၢႆၼႆႉ ပဵၼ်ဝႆႉၸၢဝ်းၶိူဝ်းမၢၼ်ႈ။ ၸၢဝ်းၶိူဝ်းၶၢင်သမ်ႉၼႆႉ တေမီးယူႇမွၵ်ႈ 5,000 ၵေႃႉ လႆႈဝႃႈပဵၼ်ႁူဝ်ၵူၼ်းၼမ်သုတ်းမၢႆထီႉသၢမ် ယူႇသဝ်းၼႂ်းဝဵင်းသႅၼ်ဝီသေ ဢွင်ႈတီႈလိၼ်တႃႇၽုၵ်ႇသွမ်ႈၵေႃႈ တေမီးယူႇ 40,000 ဢေႇၵႃႇ။ တေလႆႈဝႃႈ ဝဵင်းသႅၼ်ဝီၼႆႉ ပဵၼ်ယွင်ၶဝ်ႈလူင်တႃႇမိူင်းတႆး ပွတ်းႁွင်ႇသေၵေႃႈၼႆ ၵူၼ်းမိူင်းပိုၼ်ႉတီႈၶဝ်ၼႆႉၵေႃႈ ႁဵတ်းၵၢၼ်ၽုၵ်ႇသွမ်ႈတင်းဝဵင်း လႆႈႁူႉဝႃႈ ၽုၵ်ႇၶဝ်ႈသွမ်ႈၼႃး ၶၢဝ်းမႆႈလႄႈၶၢဝ်းၾူၼ် ၸမ် 17,000 ဢေႇၵႃႇ ႁဵတ်းၼႆဢေႃႈ။ ယၢမ်းလဵဝ် ၶႄႇၶဝ်မႃးယိပ်းတီႈလိၼ်တႃႇၽုၵ်ႇဢွႆႈၵူၺ်း တႅင်ၸမ်ႇပူႇ တႅင်တဝ်ႈလႄႈ မၢၵ်ႇမႆႉထႅင်ႈတင်းၼမ်။ ၵူၼ်းပိုၼ်ႉတီႈၶဝ်လႆႈၵႃႈၶၢတ်ႈယိမ်တီႈလိၼ်သေတႃႉၼႆ ဝၢႆးၼႆႉတေမီးၽေးၼင်လိၼ်လူႉၵွႆၸိူဝ်းၼႆႉၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2024 ၼၼ်ႉၼႆ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇၵၢတ်ႇလူင်ဝဵင်းသႅၼ်ဝီလႄႈ တိူဝ်ႉၺႃးၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇ 10 ၵေႃႉ လၢၼ်ႉၶၢႆၸွမ်းၵၢတ်ႇၵေႃႈ လူႉလႅဝ်ၵႂႃႇၵမ်ႈၽွင်ႈႁဵတ်းၼႆ။ တႄႇဢဝ်လိူၼ်ထူၼ်ႈထီႉ 4 ပီ 2025 ၼၼ်ႉမႃး တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပိၵ်ႉသိမ်းပႅတ်ႈၵၢတ်ႇလူင်ဝဵင်းသႅၼ်ဝီသေယဝ်ႉ ၸႂ်ႉႁႂ်ႈၵူၼ်းမိူင်းၶဝ်ၼႆႉ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ မီးတၢင်းဝၢၼ်ႈပၢင်ႇလေႃႉ ၵႆယၢၼ်တၢင်းဝဵင်းသႅၼ်ဝီ 1 လၵ်းလႄႈ ၵူၼ်းမိူင်းၶဝ် သၢၼ်ၶတ်း ဢမ်ႇၽွမ်ႉလႆႈၸႂ်လွင်ႈၼႆႉ ႁဵတ်းၸိူင်ႉၼႆဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၼႂ်းၵူၼ်းၸိူဝ်းဢၼ်သၢၼ်ၶတ်းလွင်ႈၵၢတ်ႇၼၼ်ႉၼႆႉ သိုၵ်းၵူဝ်းၵၢင်ႉၶဝ် တီႉၺွပ်းၵႂႃႇ သီႇၵေႃႉ ၶိုၼ်းပွႆႇမႃးၶိုၼ်းသၢမ်ၵေႃႉ ဢၼ်ၵိုတ်းထႅင်ႈသီႇၵေႃႉ ဢၼ်ၵိုတ်းထႅင်ႈၵေႃႉၼိုင်ႈၶႃႈၼေႃႈ ပဵၼ်ၼၢင်းယိင်း ဢႃႇယု 40 ပၢႆ ပဵၼ်ၸၢဝ်းၶႄႇ လႆႈႁူႉဝႃႈ သိုၵ်းၵူဝ်းၵၢင်ႉၶဝ် ဢဝ်တူဝ်မၼ်းၼၢင်းၵႂႃႇ တၢင်းဝဵင်းလဝ်ႉၵၢႆး ၸဵမ်ၼၼ်ႉ တေႃႇထိုင်မိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇလႆႈႁၼ်မၼ်းၼၢင်း။ ဝၢႆးလင်ၼၼ်ႉမႃးၼႆႉၵေႃႈ ၵူၼ်းမိူင်းဢမ်ႇႁတ်းထတ်းသၢင် ၼႄၵၢင်ၸႂ်လွင်ႈသိုၵ်းၵူဝ်းၵၢင်ႉၶဝ် ႁဵတ်းသၢင်ႈၽေႃႇၼမ်ႉၽေႃႇတူဝ် ၼႃႈၵၢၼ်ၶဝ် ၼႂ်းဝဵင်းသႅၼ်ဝီယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈထႅင်ႈဝႃႈ ၶဝ်ႁွင်ႉပီႈၼၢင်းၼၼ်ႉၵႂႃႇတီႈဝဵင်းလဝ်ႉၵၢႆးသေၵေႃႈ ႁႃလၢႆၼၼ်ႉ ဢမ်ႇမီးၽႂ်လႆႈႁတ်းလၢတ်ႈၸွမ်းသင်ယဝ်ႉၶႃႈ။ ယၢမ်းၽွင်းတေႃႈလဵဝ် လွင်ႈၶႄႇၶဝ်မႃးၶၢတ်ႈယိမ်တီႈလိၼ်ဝၢင်းႁိူၼ်း ၼႂ်းဝဵင်း တီႈလိၼ်သူၼ်ၼႃးၵေႃႈ ပႃးၵႂႃႇယဝ်ႉ။ သိုၵ်းၵူဝ်းၵၢင်ႉၶဝ်တႄႉၵေႃႈ ယၢမ်ႈလၢတ်ႈဝႆႉဝႃႈ ၽႂ်ဢမ်ႇမီးၶႂၢင်ႉၶၢႆတီႈလိၼ်ဝၢင်းႁိူၼ်းၼႂ်းဝဵင်း ၵူၺ်းၵႃႈဝႃႈ ပဵၼ်ၶဝ်ၵူၺ်းဢၼ်ၶၢႆ ဢၼ်ႁဵတ်းယူႇၼႆႉ ဢမ်ႇမီးၽႂ်လႆႈႁတ်းလၢတ်ႈၸွမ်းဝႃႈ ႁဵတ်းၸိူင်ႉၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 ပီ 2023 ဢၼ်ဝႃႈ ၽႅၼ်ၵၢၼ်တိုၵ်း 1027 ၼၼ်ႉၼႆႉ တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းၵူၼ်းမိူင်းလွတ်ႈလႅဝ်း PLA လႄႈ တပ်ႉသိုၵ်းယၢင်းလႅင် KNDF ၶဝ် ႁူမ်ႈႁွမ်းၵၼ်သေၵေႃႈ တိုၵ်းသိမ်းဢဝ် ဝဵင်းသႅၼ်ဝီ မိူင်းတႆးပွတ်းႁွင်ႇ တီႈၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ ႁႂ်ႈၼႆ ဝၢႆးသေ သိုၵ်းၵူဝ်းၵၢင်ႉၶဝ် တိုၵ်းသိမ်းလႆႈဝဵင်းသႅၼ်ဝီယဝ်ႉၵေႃႈ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ၵၢတ်ႇလူင် ႁူင်းပလိၵ်ႈႁၢၼ် လႄႈ ႁွင်ႈၵၢၼ်ၶႃႈႁၢပ်ႇၵၢၼ်ၶုၼ် ႁူင်းလိုဝ်ႈသဝ်း လႄႈ ၸွမ်းပွၵ်ႉၸွမ်းယွမ်ႇ တီႈၵူၼ်းမိူင်းယူႇသဝ်းၸိူဝ်းၼၼ်ႉလႄႈၼႆ မၢၵ်ႇတိူဝ်ႉၺႃးၵူၼ်းမိူင်း လူႉသဵင်ႈၵႂႃႇ ၸမ် 30 ၵေႃႉ ႁဵတ်းၼႆ။ ယွၼ်ႉလူင်ပွင်ၸိုင်ႈၶႄႇၶဝ် ၵႄႈငူပ်ႉငီႉပၼ် ၼႂ်းပၢင်ၵုမ်ဝဵင်းၶုၼ်းမိင်း မိူဝ်ႈဝၼ်းထီႉ 17 လိူၼ်ထူၼ်ႈ 1 ပီ 2025 ၼၼ်ႉသေၵေႃႈ ဝၢႆးသွင်တပ်ႉသိုၵ်းပိုၼ်ၽၢဝ်ႇ လႄႈ ၵိုတ်းတိုၵ်းၵၼ်ယဝ်ႉၵေႃႈ သိုၵ်းမၢၼ်ႈၶဝ် ၸင်ႇၵိုတ်းလွင်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတီႈသႅၼ်ဝီ။ မိူဝ်ႈပၢင်တိုၵ်း 1027 ၼၼ်ႉၶႃႈ ၵူၼ်းမိူင်းသႅၼ်ဝီၶဝ် လႆႈပၢႆႈၽေး ဝၢႆးသေသိုၵ်းၵူဝ်းၵၢင်ႉ သိမ်းလႆႈဝဵင်းသႅၼ်ဝီမူတ်းယဝ်ႉၼႆၵေႃႈၼႆ ၵူၼ်းမိူင်းပိုၼ်ႉတီႈၶဝ်ၼႆ ဢွၼ်ၵၼ်ပွၵ်ႈယူႇၶိုၼ်းယဝ်ႉ ဝႃႈၼႆသေတႃႉ ယွၼ်ႉသိုၵ်းမၢၼ်ႈဢဝ်တူၼ်းမႃးပွႆႇမၢၵ်ႇတူၵ်းဢမ်ႇထၢတ်ႇလႄႈ ၶိုၼ်းလႆႈဢွၼ်ၵၼ် ယၢၼ်ဝၢၼ်ႈဝဵင်းၶိုၼ်းထႅင်ႈပွၵ်ႈၼိုင်ႈၶႃႈ။ ၼႂ်းၵူၼ်းမိူင်းဢၼ်ပၢႆႈဢွၵ်ႇဝဵင်းသႅၼ်ဝီ ၸိူဝ်းပဵၼ်ၸၢဝ်းၶိူဝ်းတႆး ၵမ်ႈပႃႈၼမ်ၼႆႉ ဢွၼ်ၵၼ်ပၢႆႈယူႇတီႈ မိူင်းတႆးပွတ်းၸၢၼ်း မိူင်းတႆးပွတ်းဢွၵ်ႇ လႄႈ မိူင်းထႆး ၸိူဝ်းၼႆႉၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉ ပဵၼ်ၶေႃႈမုၼ်းတီႈလီသူၼ်ၸႂ်ၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၼႂ်းဢူၵ်းၼႂ်းၸႂ် ပဵၼ်ႁိုဝ်ၽွင်ႈၶႃႈ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်လႆႈၶႃႈၼႃႇ။ ဢၼ်တီႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈႁဵတ်းတၢင်းသၢင်ႈ ပီႈၼွင်ႉၶႄႇၶဝ်ၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ၶဝ်မီးလွင်ႈၽွမ်ႉသဵင်ပဵင်းပၢၵ်ႇၵၼ် ယဝ်ႉၵေႃႈ ပိူၼ်ႈၸွႆႈၵၼ် ႁႄႉၵေႃႈလႄႈ ပိူၼ်ႈၵေႃႈ တိုတ်ႉၵၼ်တႄႉ ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈႁၼ်လႆႈထႅင်ႈဝႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၽူႈၼမ်းပိူၼ်ႈဝႃႈသင်ဝႃႈ ၸိူင်ႉၼႆ ပိူၼ်ႈၵေႃႈႁၵ်ႉၵူၼ်းမိူင်းၼေႃႈ ဝၢင်းၽႅၼ်တွၼ်ႈတႃႇၵူၼ်းမိူင်းပိူၼ်ႈ လွင်ႈယူႇလွင်ႈၵိၼ် လွင်ႈၵႃႉလွင်ႈၶၢႆ ၵူႈၸမ်သႅၼ်းပိူင် လႄႈ ၸိူင်ႉၼႆၶႃႈၼႃႇ။ ၸွင်ႇဝႃႈၼၼ်ၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။